မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း လွင်ႈတၢင်းဢၼ်ႁဵတ်းႁႂ်ႈဢမ်ႇမီးတၢင်းသိူဝ်းသေပွၵ်ႈၼႆၶႃႈၼေႃႈ။ ၵူၼ်းမၢင်ၵေႃႉၼႆႉၼႆႉ ဢမ်ႇဝႃႈႁဝ်းၶႃႈတေႁၼ်တေတူၺ်းၶဝ်မိူဝ်ႈလႂ်ၵေႃႈ မီးလွင်ႈတၢင်းတုၵ်ႉၶ တၢင်းယၢပ်ႇၽိုတ်ႇ ဢမ်ႇၵျေႃႇဢမ်ႇသိူဝ်းၸႂ်သေပွၵ်ႈၼႆၶႃႈၼေႃႈ။ ၵူၼ်းမၢင်ၵေႃႉသမ်ႉ တူၺ်းမိူဝ်ႈလႂ်ၵေႃႈ မီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းၸႂ်ယူႇတႃႇသေႇၼႆၶႃႈၼႃ။ ယွၼ်ႉပိူဝ်ႈသင်လႄႈ ၵူၼ်းမၢင်ၵေႃႉၼႆႉ ဢမ်ႇမီးတၢင်းသိူဝ်းလႆႈသေပွၵ်ႈၼႆ ႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းတူၺ်းၼႆၶႃႈၼေႃႈ။ ၸိူင်ႉၼင်ႇဝႃႈၶႃႈၼေႃႈ ၵၢၼ်ၸႂ်ႉတိုဝ်းၽဝၸၢတ်ႈပၢၼ်ၵူၼ်းႁဝ်းၶႃႈၼၼ်ႉၼႆ ႁဝ်းၶႃႈတေမီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းႁႃႉ တၢင်းတုၵ်ႉႁႃႉ ဢၼ်ဝႃႈၼၼ်ႉတႄႉၵေႃႈ မၼ်းယူႇတီႈပၢႆးဝူၼ်ႉ လွင်ႈႁဵတ်းသၢင်ႈလႄႈ လွင်ႈဝႆႉဝၢင်းၸႂ်ႁဝ်းၼၼ်ႉယဝ်ႉၼႆၶႃႈ။ လွင်ႈတၢင်းတီႈႁဵတ်းႁႂ်ႈၵူၼ်းဢမ်ႇမီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းၼၼ်ႉၼႆၶႃႈဝႃႈ ၶေႃႈထီႉၼိုင်ႈၼႆႉ ပဵၼ်ယွၼ်ႉပိူဝ်ႈဝႃႈ ၶဝ်ၼၼ်ႉႁပ်ႉထွမ်ႇသဵင်ဢၼ်ပိူၼ်ႈထတ်းပိူၼ်ႈသၢင် ႁႅင်းၼႃႇပူၼ်ႉတီႈ ႁဵတ်းၸိူင်ႉၼႆၶႃႈၼႃ။ ၵူၼ်းႁဝ်းၼႆႉၼႃ ႁဝ်းၵိူတ်ႇမႃးၼႆႉ ႁဝ်းဢမ်ႇလႆႈယူႇၵေႃႉလဵဝ်ၼႆၶႃႈၼေႃႈ။ ႁဝ်းၶႃႈၼႆႉၵေႃႈ လႆႈယူႇၼႂ်းတူင်ႇဝူင်း လႆႈႁူပ်ႉထူပ်းၺႃးၵူၼ်းတင်းၼမ်တင်းလၢႆ ၵူၼ်းတီႈဢၼ်ပိူၼ်ႈႁၵ်ႉႁဝ်းၵေႃႈမီး ဢၼ်ပိူၼ်ႈၸင်းႁဝ်းၵေႃႈမီး ဢၼ်ပိူၼ်ႈဢမ်ႇၼႃႇလူဝ်ႇႁဝ်းၵေႃႈမီး ဢၼ်ပိူၼ်ႈယွင်ႈဢၢမ်းႁဝ်းၵေႃႈမီး ဢၼ်ပိူၼ်ႈသႄႉၵေႃႈမီး ဢၼ်ပိူၼ်ႈၼႄးၵေႃႈမီး ဢၼ်ပိူၼ်ႈဝႃႈၵေႃႈမီး ႁဵတ်းၼႆၼၼ်ႉၶႃႈၼႃၼေႃႈ။ ၵူၺ်းၵႃႈဝႃႈ မၢင်ၵေႃႉၼႆႉ ဢၼ်ပိူၼ်ႈဝႃႈပိူၼ်ႈၼႄးၼႆႉ ၶဝ်ၼႆႉၵေႃႈ ၵဵပ်းဢဝ်မႃးပဵၼ်တွၼ်ႈသွၼ်။ ၵူၺ်းၵႃႈဝႃႈ မၢင်ၵေႃႉၼႆႉ ပေႃးဝႃႈၺႃးပိူၼ်ႈဝႃႈပိူၼ်ႈၼႄးၼႆတႄႉၵေႃႈ ၶဝ်တေဢဝ်မႃးပဵၼ် negative thinking ၶႃႈၼေႃႈ၊ တေပဵၼ်ၸႂ်လဵၵ်ႉၸႂ်ၼွႆႉ ႁဵတ်းၼႆႁဵဝ်ႇၵေႃႈ ဢဝ်ႁဵတ်းႁႂ်ႈတိူဝ်ႉၶိူၵ်ႈတေႃႇပၢႆးဝူၼ်ႉ လွင်ႈႁဵတ်းတၢင်းသၢင်ႈ ပႃးၸဵမ်ၼႃႈၵၢၼ်ၶဝ်ၵႂႃႇ ႁဵတ်းၼႆၼႃ။ မိူၼ်ၼင်ႇမၢင်ၵေႃႉၼႆႉ ပေႃးဝႃႈလူမ်ႉၼိုင်ႈပွၵ်ႈၶႃႈၼေႃႈ ၺႃးပိူၼ်ႈသႄႉပိူၼ်ႈၼႄးၼႆ ၶဝ်ၵေႃႈဢမ်ႇႁတ်းလုၵ်ႉ ဢမ်ႇႁတ်းႁဵတ်းဢီႈသင်ထႅင်ႈယဝ်ႉၼၼ်ႉၶႃႈၼႃ။ ၵူၺ်းၵႃႈဝႃႈ မၢင်ၵေႃႉၼႆႉ ပေႃးဝႃႈၶဝ်လူမ်ႉၼိုင်ႈပွၵ်ႈ ၺႃးပိူၼ်ႈဝႃႈပိူၼ်ႈၼႄးၼႆ ၶဝ်တေသိုပ်ႇပႆထႅင်ႈ ၼင်ႇႁိုဝ်ၶဝ်တေဢမ်ႇလူမ်ႉၼၼ်ႉ ၶဝ်ၼႆႉၵေႃႈသမ်ႉတေတိူဝ်းသတိဝီႇရိယ ႁဵတ်းၼႆၸိူင်ႉၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသွင်ၼႆႉသမ်ႉၼႆႉ ပဵၼ်ၵူၼ်းတီႈမုင်ႈမွင်းသုင်ႁႅင်းၼႃႇပူၼ်ႉတီႈ ႁဵတ်းၸိူင်ႉၼႆၼႃ။ မိူၼ်ၼင်ႇမၢင်ၵေႃႉၼႆႉၼႆ မီးယိူင်းဢၢၼ်းဝႆႉဝႃႈ တေလႆႈမီးငိုၼ်းမွၵ်ႈၵႃႈၼၼ်ႉ တေလႆႈမီးႁိူၼ်းၸိူင်ႉၼၼ် တေလႆႈမီးၺႃးၵူၼ်းၸိူင်ႉၼႆ တေလႆႈၵႂႃႇထိုင်တီႈၼၼ်ႈတီႈၼႆႈ ႁဵတ်းၼႆႁဵဝ်ႇၵေႃႈ ပေႃးဝႃႈလွင်ႈယိူင်းဢၢၼ်းၼႆႉ ဢမ်ႇပဵၼ်မႃးၸွမ်းၼင်ႇတီႈဢၼ်ၶဝ်မုင်ႈမွင်းဝႆႉၼၼ်ႉ ပေႃးဝႃႈၼႆၸိုင်ၼႆ ၵေႃႈတေႁဵတ်းႁႂ်ႈၶဝ်ၼႆႉ ဢမ်ႇၵျေႃႇဢမ်ႇမူၼ်ႈဢမ်ႇသိူဝ်းလႆႈသေပွၵ်ႈၼႆၶႃႈၼေႃႈ။ မၢင်ၵေႃႉၼႆႉသမ်ႉ ဢဝ်တူဝ်ၸဝ်ႈၵဝ်ႇၼႆႉ ၵႂႃႇတႅၵ်ႈၼိူင်းတင်းပိူၼ်ႈ တူၺ်းလူး ၵူၼ်းၵေႃႉၼၼ်ႉၼၼ်ႉ မၼ်းႁဵတ်းလႆႈၸိူင်ႉၼၼ် မၼ်းမီးၸိူင်ႉၼႆ မၼ်းမီးၸိူင်ႉၼႆ ႁဝ်းဢမ်ႇမီးမိူၼ်မၼ်းၼႆႁဵဝ်ႇၵေႃႈ ဢဝ်ပဵၼ်ၸႂ်လဵၵ်ႉၸႂ်ၼွႆႉၵႂႃႇသေ မၢင်ၵေႃႉၼႆႉ ထိုင်ၶၼ်ႈတီႈပဵၼ်တၢင်းပဵၼ်ၶီႈငဝ်မွင်ၸႂ်ၵႂႃႇၼၼ်ႉၶႃႈၼႃ။ လွၵ်းလၢႆးၵႄႈမၼ်းၼႆႉတႄႉၵေႃႈ ႁဝ်းၶႃႈလူဝ်ႇလႆႈပဵင်းပေႃးႁၼ်ၸႂ်ၼႂ်းတူဝ်ၸဝ်ႈၵဝ်ႇႁဝ်း။ ပေႃးယဝ်ႉၵေႃႈ ၵၢၼ်တီႈႁဝ်းၶႃႈမီးယိူင်းဢၢၼ်းၼႆႉ ပဵၼ်လွင်ႈတီႈလီ ၵူၺ်းၼႃႇ ယႃႇပေယိူင်းဢၢၼ်းသုင်ႁႅင်းၼႃႇပူၼ်ႉတီႈ ႁဵတ်းၸိူင်ႉၼႆဢေႃႈ။ ယဝ်ႉၵေႃႈ မႃးထႅင်ႈၶေႃႈထီႉသၢမ် မၢင်ၵေႃႉၼႆႉသမ်ႉၼႆႉ မၼ်းမီးလွင်ႈတိူဝ်ႉၸႂ်ဝႆႉၼႂ်းဢူၵ်းၼႂ်းၸႂ် ၵႂၢမ်းထႆးၶဝ်တေႁွင်ႉဝႃႈ ပူမ်ၼႂ်းၸႂ် ႁဵတ်းၼႆဢေႃႈ။ မိူၼ်ၼင်ႇ မၢင်ၵေႃႉၶႃႈၼေႃႈ ၸဵမ်မိူဝ်ႈၵေႃႉလဵၵ်ႉလဵၵ်ႉၼႆႉၵေႃႈ ႁူပ်ႉထူပ်းၺႃး လွင်ႈဢမ်ႇလီဢမ်ႇလၵ်ႉ ႁဵတ်းၼႆၼႃ။ မိူၼ်ၼင်ႇထုၵ်ႇၺႃးပိူၼ်ႈၶီႈၼဵၵ်းတဵၵ်းတဵင် ပေႉၵိၼ်ႁႃႉ ထုၵ်ႇၺႃးပိူၼ်ႈဢဝ်တႅၵ်ႈၼိူင်းတင်းၵေႃႉၼၼ်ႉၵေႃႉၼႆႉ ႁဵတ်းၼႆ။ မိူၼ်ၼင်ႇလွင်ႈတႅၵ်ႈၼိူင်းၵၼ်ၼႆႉၵေႃႈ ဢမ်ႇလီပဵၼ်ၶႃႈၼေႃႈ ဢမ်ႇလီႁဵတ်းၼႆၶႃႈၼေႃႈ။ ၼႂ်းတူင်ႇဝူင်းလုၵ်ႈလၢင်း ၵူၼ်းတီႈဢၼ်မီးလုၵ်ႈလၢင်းၶႃႈၼႃ မိူၼ်ၸိူင်ႉၼင်ႇဝႃႈ တူၺ်းလူး လုၵ်ႈပိူၼ်ႈၼႆႉ ၵတ်ႉၶႅၼ်ႇၼႃႇၼႄႇ ႁဵတ်းလႆႈၸိူင်ႉၼၼ်ၸိူင်ႉၼႆ လုၵ်ႈႁဝ်းၼႆႉ ဢမ်ႇၶႅၼ်ႇဝႃႈ လွင်ႈတႅၵ်ႈၼိူင်းႁဵတ်းၼႆၵေႃႈ မၼ်းႁဵတ်းႁႂ်ႈတိူဝ်ႉၶိူၵ်ႈတေႃႇပၢႆးၸႂ်ၼႆၶႃႈၼေႃႈ ဢမ်ႇလီဢဝ်တႅၵ်ႈၼိူင်းၵၼ်ၼႆၶႃႈဝႃႈၼႃ။ ၵမ်းၼႆႉ မႃးထႅင်ႈၶေႃႈၼိုင်ႈၼႆၶႃႈဢေႃႈ။ ဢၼ်ၼႆႉၶဝ်ႁွင်ႉဝႃႈ ဢမ်ႇမီးၸႂ်တီႈတေယိၼ်းလီ ယိၼ်းလီၼႆၶႃႈဝႃႈၼႃ။ ဢေႃႈ ႁဵတ်းသင်လႄႈဝႃႈၼၼ်ၼႆ ၶဝ်တေဢမ်ႇႁူႉသိုၵ်းဝႃႈ မီးတၢင်းၵျေႃႇတၢင်းမူၼ်ႈတၢင်းသိူဝ်း ၼႂ်းၽဝၸၢတ်ႈပၢၼ်ၼႃႇ။ မၢင်ၵေႃႉၼႆႉ ဢမ်ႇဝႃႈတေႁဵတ်းတေသၢင်ႈတေလၢတ်ႈဢီႈသင်ၵေႃႈ မၼ်းပဵၼ်ဢမ်ႇၵျေႃႇၵႂႃႇသဵင်ႈမူတ်း ႁဵတ်းၸိူင်ႉၼႆဢေႃႈ။ ဢိင်ၼိူဝ်ၶဝ်ႁူပ်ႉထူပ်းၺႃး လွင်ႈလၢႆလၢႆလွင်ႈ ၼင်ႇဢၼ်ဝႃႈမႃး တင်းသၢမ်ၶေႃႈၼၼ်ႉႁဵဝ်ႇၵေႃႈ ထိုင်တီႈႁဵတ်းႁႂ်ႈပိၵ်ႉတူဝ်ၸဝ်ႈၵဝ်ႇၵႂႃႇပႅတ်ႈႁဵတ်းၼႆၼႃႇ ဝႃႈ ၸဝ်ႈၵဝ်ႇၼႆႉ ဢမ်ႇမီးတၢင်းၵျေႃႇတၢင်းမူၼ်ႈတၢင်းသိူဝ်း ဢမ်ႇမီးလွင်ႈမုင်ႈမွင်းသင်ယဝ်ႉ ႁဵတ်းၼႆၵေႃႈ ယိၼ်းပဵၼ်ၵူၼ်းဢမ်ႇၵျေႃႇမူၼ်ႈဢမ်ႇသိူဝ်းၵႂႃႇၼႆၶႃႈ။ လွၵ်းလၢႆးမၼ်း လွၵ်းလၢႆးၵႄႈမၼ်းၼႆႉတႄႉၵေႃႈ ယႃႇပေပိၵ်ႉၵၼ်ႈတူဝ်ၸဝ်ႈၵဝ်ႇၼႆၶႃႈၼေႃႈ။ ပဵၼ်သမ်ႉဝႃႈ ႁူပ်ႉထူပ်းၺႃးလွင်ႈတၢင်းတုၵ်ႉယၢပ်ႇမႃးဝႃႈၼႆသေတႃႉ ပေႃးဝႃႈႁဝ်းၶႃႈပိုတ်ႇၸႂ်ႁဵဝ်ႇၵေႃႈ တေႃႇသူႈၵႂႃႇၼႆတႄႉ ႁဝ်းၶႃႈတိုၼ်းတေႁူပ်ႉထူပ်းၺႃးလွင်ႈလီယူႇဝႃႈၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈၶႃႈၼေႃႈ ၵဵဝ်ႇၵပ်းဝႆႉလွင်ႈ သၽႃႇဝသိင်ႇဝႅတ်ႉလွမ်ႉ ဢၼ်ၼႆႉၵေႃႈ လမ်ႇလွင်ႈမိူၼ်ၵၼ်ၼႆၶႃႈၼႃႇ။ မၢင်ၵေႃႉၼႆႉ ၵႂႃႇႁဵတ်းၵၢၼ်ၼႆၵေႃႈ ၼႃႈၵၢၼ်တၢင်းငၢၼ်းဢမ်ႇမိူၼ်ၸႂ် ၵၢၼ်ႁဵၼ်းဢမ်ႇမိူၼ်ၸႂ် လိူဝ်သေၼၼ်ႉၵူၺ်းဢမ်ႇၵႃး သမ်ႉမီးပႃးလွင်ႈၶွင်ႉၶမ် ၼႂ်းၼႃႈႁေႃတေႃႇႁိူၼ်းပႃးထႅင်ႈၼႆၼေႃႈ။ ႁဵတ်းသင်ၼႆ ဢမ်ႇၸႂ်ႈႁႃႉ ပီႈၼွင်ႉၶႃႈ ၾၢင်ႉတူၺ်းၶႃႈၼႃႇ။ ၵူၼ်းမၢင်ၵေႃႉၼႆႉ ၶဝ်ႁူပ်ႉထူပ်းၺႃးလွင်ႈၶွင်ႉၶမ် ၼႂ်းၼႃႈတီႈၵၢၼ်ငၢၼ်းၼႆ ဢမ်ႇၸႂ်ႈႁႃႉ။ ၵူၺ်းၼႃႇ ၶဝ်ၵေႃႈယင်းမီးၼႃႈႁိူၼ်းဢုၼ်ႇၸႂ်ၶႃႈၼေႃႈ။ ၵူၼ်းၼႂ်းႁိူၼ်းပၼ်ႁႅင်းယူႇၼႆ ၶဝ်ၵေႃႈယင်းတိုၵ်ႉမီးတၢင်းသိူဝ်းယူႇၼၼ်ႉၼႃႇ။ ၵူၺ်းၼႃႇ မၢင်ၵေႃႉၼႆႉ ၵၢၼ်ႁဵၼ်းၵေႃႈဢမ်ႇလီ ၵၢၼ်ငၢၼ်းၵေႃႈဢမ်ႇလီ ၵၢၼ်ၼႃႈႁိူၼ်းၵေႃႈဢမ်ႇလီ ဢမ်ႇလီႁေမဵဝ်းၼႆၵေႃႈ မၼ်းၵေႃႈဢမ်ႇမီးတၢင်းသိူဝ်းလႆႈၼေႃႈ။ ယဝ်ႉၵေႃႈ ၶေႃႈထီႉသွင်ၼႆႉသမ်ႉၼႆ လွင်ႈၶွင်ႉၶမ် ၼႂ်းၼႃႈႁေႃတေႃႇႁိူၼ်း မိူၼ်ၸိူင်ႉၼင်ႇဝႃႈ ၺႃးၵေႃႉၵူႈဢမ်ႇလီႁႃႉ ၵူၼ်းၼႂ်းႁိူၼ်းၵေႃႈဢမ်ႇမႅၼ်ႈၵၼ်ႁဵတ်းၼႆၼႃႇ။ ဢၼ်ၼႃႈႁိူၼ်းၼႆႉၵေႃႈ လမ်ႇလွင်ႈၼႃႇၶႃႈၼႃႇ။ ၵူၼ်းၵေႃႉလႂ်ၵေႃႈယဝ်ႉ ပေႃးဝႃႈပိုၼ်ႉထၢၼ်ၼႃႈႁိူၼ်းလီၼႆ ဢမ်ႇဝႃႈၶဝ်တေႁူပ်ႉထူပ်းၺႃးလွင်ႈၶဵင်ႇတႃႉ လွင်ႈၶွင်ႉၶမ်တၢၼ်ႇႁိုဝ်ၵေႃႈ ၶဝ်ယင်းတိုၵ်ႉမီးႁႅင်း ယဝ်ႉၵေႃႈတေႃႇသူႈၵႂႃႇလႆႈႁဵတ်းၼႆၼေႃႈ။ ယဝ်ႉၵေႃႈထႅင်ႈၶေႃႈၼိုင်ႈၼႆႉၵေႃႈ ထုၵ်ႇၺႃးပူႇလီႇၶႃႈၼႃႇ။ ပူႇလီႇၼႆႉၵေႃႈ မိူၼ်ၸိူင်ႉၼင်ႇၺႃးဢူၺ်းၵေႃႉဢူၺ်းသႄႈ သႄႉသႄႉၼႄးၼႄး ၵိူဝ်ႉၵိူဝ်ႉလဵၼ်ႈလဵၼ်ႈ ႁဵတ်းၸိူင်ႉၼႆၼႃႇ။ ဢေႃႈ မၢင်တီႈၼႆႉ ၵႆႉပဵၼ်ၼႃႇလူးၼႃႇ ၵိူဝ်ႉၵၼ်လဵၼ်ႈဝႃႈႁင်းၵၼ်ၼႆႉၼႆႉ လီၵူဝ်ၼႃႇၼႆၶႃႈၼေႃႈ။ ၵမ်းၼႆႉသမ်ႉမႃးတူၺ်းထႅင်ႈတွၼ်ႈၼိုင်ႈ ၼႂ်းတွၼ်ႈၶွင်ဢွၵ်းဢေႃၼႆၶႃႈဝႃႈၼႃႇ။ မၼ်းပဵၼ်ယွၼ်ႉပိူဝ်ႈဝႃႈ သၢၼ်ၶေႇမီႇတီႈၼႂ်းဢွၵ်းဢေႃၼႆႉ မၼ်းဢမ်ႇၵိုင်ႇငၢမ်ႇၵၼ်ႁဵတ်းၼႆၼေႃႈ။ မိူၼ်ၸိူင်ႉၼင်ႇ သႄႇရူဝ်ႇထူဝ်ႇၼိၼ်ႇ လႄႈတင်း တူဝ်ႇပႃႇမိၼ်ႇၼႆဢေႃႈ။ ယဝ်ႉၵေႃႈထႅင်ႈဢၼ်ၼိုင်ႈသမ်ႉ မၼ်းပဵၼ်ယေႃးၵႃႇ တၢင်းတူဝ်ၼႆၶႃႈၼႃႇ။ မိူၼ်ၸိူင်ႉၼင်ႇ တၢင်းပဵၼ်တၢင်းဢွၵ်းဢေႃဝႃႈ တၢင်းပဵၼ်တၢင်း ၸိူင်ႉႁိုဝ် ငိူၼ်ႈၶိူဝ်းႁဵတ်းၼႆၼႃႇ။ ယဝ်ႉၵေႃႈမႃးထႅင်ႈတွၼ်ႈၼိုင်ႈသမ်ႉၼႆ ပဵၼ်ယွၼ်ႉပိူဝ်ႈဝႃႈ ယႃမၢင်မဵဝ်းမၢင်မဵဝ်း ႁဵတ်းၸိူင်ႉၼႆၼႃႇ။ မၢင်ၵေႃႉၼႆႉ မၼ်းၵိၼ်ယႃသေမဵဝ်းမဵဝ်း ပူၼ်ႉတီႈၼႃႇႁႅဝ်ၵေႃႈ ႁဵတ်းႁႂ်ႈတိူဝ်ႉၶိူၵ်ႈတင်းပၢႆးတူဝ်ပၢႆးၸႂ် ႁဵတ်းၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ မၢင်ပွၵ်ႈမၢင်လႂ်ၼႆႉ ႁဝ်းႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇၸိူင်ႉႁိုဝ်ၵေႃႈယဝ်ႉၼႆ ႁဝ်းၶႃႈယႃႇပေဝူၼ်ႉဝႃႈ ၸဝ်ႈၵဝ်ႇၼႆႉပဵၼ်ၽူႈတီႈၵၢမ်ႇႁၢႆႉၼႃႇယဝ်ႉၼႆၶႃႈၼေႃႈ။ ၵေႃႈၶတ်းၸႂ်ၶဝ်ႈႁႃၼႂ်းတူင်ႇဝူင်းတီႈဢၼ်ပၼ်ၸဝ်ႈၵဝ်ႇမီးတၢင်းသိူဝ်း ယဝ်ႉၵေႃႈၶတ်းၸႂ်ထွမ်ႇတီႈဢၼ်တေႁဵတ်းႁႂ်ႈၸဝ်ႈၵဝ်ႇမီးႁႅင်းၸႂ်ၼၼ်ႉသေ ၵေႃႈတေႃႇသူႈၽဝၸၢတ်ႈပၢၼ်ၵႂႃႇၼႆၶႃႈၼေႃႈ။ ဢၼ်ၵႆႉလၢတ်ႈတႄႉၵေႃႈ ၵူၼ်းႁဝ်းတီႈဢၼ်ၵိူတ်ႇပဵၼ်ၵူၼ်းမႃးၼႆႉ ႁဝ်းပဵၼ်ၵူၼ်းမႃးၵူၺ်းၵေႃႈ ႁဝ်းပဵၼ်ၵူၼ်းၵၢမ်ႇလီယဝ်ႉၼႆ ယႃႇပေလိုမ်းၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇႁဝ်းတိုၼ်ႇမႃးၵၢင်ၼႂ် ႁဝ်းမီးလူမ်းထူၺ်ႈၸႂ် ႁဝ်းၵေႃႈၵၢမ်ႇလီ၊ ႁဝ်းမီးတီႈၼွၼ်း တီႈႁိူၼ်း တီႈၵိၼ် တီႈယမ်ႉၼႆႉၵေႃႈ ပွင်ႇဝႃႈႁဝ်းပဵၼ်ၵူၼ်းၵၢမ်ႇလီယဝ်ႉ။ ႁဝ်းမီးၼႃႈႁိူၼ်း မိူၼ်ၸိူင်ႉၼင်ႇဝႃႈ မီးပေႃႈမီးမႄႈ မီးလုၵ်ႈမီးလၢင်း မီးၽူဝ်မီးမေး ဢၼ်ၼႆႉၵေႃႈ ႁဝ်းၵၢမ်ႇလီယဝ်ႉ။ ႁဝ်းမီးၵၢၼ်ငၢၼ်းႁဵတ်းၼႆၵေႃႈ သွၼ်ဝႃႈႁဝ်းပဵၼ်ၽူႈၵၢမ်ႇလီယဝ်ႉၼႃႇ။ ပေႃးမီးၵၢၼ်ၵေႃႈမီးငိုၼ်းၼေႃႈ။ ယဝ်ႉၵေႃႈ ႁဝ်းယူႇလီၵိၼ်ဝၢၼ် ယင်းၸၢင်ႈပႆၵႂႃႇပႆမႃး ၸၢင်ႈႁဵတ်းၶဝ်ႈႁဵတ်းၽၵ်းၵိၼ်ယူႇၼႆၵေႃႈ ပွင်ႇဝႃႈႁဝ်းၵၢမ်ႇလီယဝ်ႉၼႆၶႃႈၼေႃႈ။ ၵွပ်ႈၼၼ်လႄႈ ႁႂ်ႈႁဝ်းၶႃႈၼၼ်ႉ ႁၼ်ၵႃႈၶၼ် ဝႆႉၵႃႈၶၼ် ဢၼ်ႁဝ်းၶႃႈမီးႁႅဝ်ၵေႃႈ မီးတၢင်းသိူဝ်းၸႂ်ၸွမ်းမၼ်းလႄႈ ယဝ်ႉၵေႃႈ ၶတ်းၸႂ်ယူႇ ၵျေႃႇၵႂႃႇ ၼႂ်းမိူင်းၵူၼ်းၶူင်းၵၢင်လူင်ၼႆႉ ႁဵတ်းၸိူင်ႉၼႆၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ၼႂ်းတွၼ်ႈၼႆႉ တၢင်းႁူႉတၢင်းႁၼ်တွၼ်ႈၼႆႉ ၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၾၢႆႇပၢႆးယူႇလီပၢႆးၸႂ်ၼႆၶႃႈၼေႃႈ တႅမ်ႈတၢင်ႇဝႆႉၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။